လူတ်ႉၵႃးၶွင်ႁဝ်းၼၼ်ႉ သင်ၸိူဝ်ႉဝႃႈ ၶႂ်ႈၶၢႆလႄႈ မၼ်းၶၢႆဢွၵ်ႇယၢပ်ႇ ၶၢႆၼၢၼ်းလႆႈ ဢဝ်လၢႆးၼႆႉၵႂႃႇယိပ်းတိုဝ်းတူၺ်းၶႃႈလႄႈၼႃႈ။ ဢမ်ႇႁိုင်သင် တၵ်းတေၶၢႆဢွၵ်ႇလႆႈသေ ၵႃႈၶၼ်မၼ်းၵေႃႈ တေထုၵ်ႇၸႂ်ဝႆႉၼႆၶႃႈဢေႃႈ။ ၼိုင်ႈ ပေႃးထိုင်မႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၵၢင်ၼႂ် 6 မူင်း ဢဝ်လူတ်ႉဢဝ်ၵႃး တီႈဢၼ်ႁဝ်းတေၶၢႆၼၼ်ႉ မႃးၵိုတ်းဝႆႉတီႈၼႃႈႁိူၼ်းသေ ဢဝ်ႁူဝ်လူတ်ႉၼၼ်ႉ ဝၢႆႇဢွၵ်ႇၵႂႃႇတၢင်းၼႃႈႁိူၼ်း တၢင်းၽၵ်းတူ တီႈႁဝ်းၶႃႈပိုတ်ႇယူႇၼၼ်ႉၶႃႈ။ ပေႃးဝႃႈပဵၼ်ႁိူၼ်းတီႈမီးၽၵ်းတူလူင်ၶႃႈၼေႃႈ ႁႂ်ႈပိုတ်ႇဝႆႉ။ သင်ၸိူဝ်ႉဝႃႈ မီးပဵၼ်ႁွင်ႈလူတ်ႉ ၵူဝ်ႇတွင်ႇလူတ်ႉ ၸိူဝ်းၼႆႉၵေႃႈ ပိုတ်ႇပၼ်ၽၵ်းတူမၼ်း ၼႆၼၼ်ႉၶႃႈ။ ဢမ်ႇဝႃႈတေပဵၼ်လူတ်ႉလဵၵ်ႉႁိုဝ် လူတ်ႉယႂ်ႇၼႃႇၼေႃႈ လမ်းတီႈႁဝ်းၶႂ်ႈၶၢႆတီႈသုတ်းၼၼ်ႉ ဝၢႆႇဢွၵ်ႇၵႂႃႇတၢင်းၽၵ်းတူၵူဝ်ႇတွင်ႇ ၽၵ်းတူႁူဝ်ႉႁိူၼ်း ဢမ်ႇႁိုင်သင် တၵ်းတေၶၢႆလႆႈၵမ်းလဵဝ်ၼႆၶႃႈ။ သွင် ဝၼ်းတၼင်းလႃႇ ဝၼ်းၸၼ် ပေႃးႁွတ်ႈထိုင်မႃး ၵၢင်ၼႂ် 8 မူင်း 15 မိၼိတ်ႉ ႁႂ်ႈၼၢင်းယိင်းၵေႃႉဢၼ်ပဵၼ်လုၵ်ႈဝၼ်းၸၼေႇ ဝၼ်းသဝ်ၼၼ်ႉ ဢဝ်ၵိင်ႇမႆႉမၢၵ်ႇမိုဝ်းၶူမ် မႆႉသလႅမ် မဵဝ်းလႂ်မဵဝ်းၼိုင်ႈ ႁႃႈၵိင်ႇ ဢဝ်ပေႃႉသႂ်ႇတီႈႁူဝ်လူတ်ႉၵႃးၼၼ်ႉ ၵဝ်ႈၵမ်း။ သူပ်းႁႂ်ႈလၢတ်ႈဝႃႈ ဢွၵ်ႇဢွၵ်ႇ ႁႂ်ႈၶၢႆဢွၵ်ႇၽႂ်းၽႂ်း ဝႃႈၼႆတႃႉ။ သၢမ် ပေႃးႁွတ်ႈထိုင်မႃး ဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း သမ်ႉၸႂ်ႉၵူၼ်းၵေႃႉဢၼ်ၵိူတ်ႇဝၼ်းပုတ်ႉ ဝၼ်းပုတ်ႉတႁူးၼၼ်ႉ ၸီႉၽွၵ်ႇႁူးတီႈၵွၼ်ႇႁိူၼ်း ဢၼ်မီးၼႃႈတၢင်းႁွင်ႇ ယဝ်ႉၵေႃႈ ဢဝ်မႆႉမွင် မွၵ်ႈႁၵ်းမိုဝ်းၼိုင်ႈ ၶိုၼ်းတွၵ်ႇသႂ်ႇတီႈႁူးဢၼ်ၸီႉၼၼ်ႉ။ သူပ်းၼၼ်ႉလၢတ်ႈဝႃႈ ဢွၵ်ႇဢွၵ်ႇ ႁႂ်ႈဢွၵ်ႇၽႂ်းၽႂ်း ၼႆတႃႉ။ ၶၢဝ်းယၢမ်းႁဵတ်းသမ်ႉ တေလႆႈႁဵတ်း 8 မူင်း 15 မိၼိတ်ႉ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတႃႇတေႁဵတ်းႁႂ်ႈၶၢႆလူတ်ႉၶၢႆၵႃး ဢၼ်ႁဝ်းၶႂ်ႈၶၢႆၼၼ်ႉ ႁႂ်ႈမၼ်းဢွၵ်ႇၽႂ်းၽႂ်းၼႆၶႃႈ။ ၶေႃႈမၢႆတွင်း ႁႂ်ႈႁဵတ်းဝၼ်းတိတ်ႉ ဝၼ်းတၼင်းၼူၺ်ႇ ယဝ်ႉၵေႃႈ ႁဵတ်းဝၼ်းၸၼ် ဝၼ်းတၼင်းလႃႇ ႁဵတ်းဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း ၼႂ်းတႃႇၼိုင်ႈဝူင်ႈၼၼ်ႉ ႁႂ်ႈႁဵတ်းပၼ် 3 ဝၼ်းၼႆၼႆၶႃႈ။ ၽႂ်တေၶၢႆလူတ်ႉၶၢႆၵႃး ဢမ်ႇဝႃႈတေပဵၼ်လူတ်ႉၵႃးသုၼ်ႇတူဝ် တီႈသိုဝ်ႉမႃးလႄႈ ဢမ်ႇထုၵ်ႇၸႂ် ၶႂ်ႈၶၢႆၶိုၼ်း ၼၼ်ႉၵေႃႈ ပဵၼ်ၵူၼ်းၵႃႉၶၢႆလူတ်ႉၶၢႆၵႃးယူႇယဝ်ႉ ၼႆၸိူင်ႉၼႆၶႃႈ။ ဢဝ်လွၵ်းလၢႆးၼႆႉ ၵႂႃႇယိပ်းတိုဝ်းတူၺ်းၶႃႈၼႃႈ။ ပေႃးဝႃႈၶႃႈႁဝ်းသွၼ်လူၶႃႈၼေႃႈ လႆႈလဵပ်ႈႁဵၼ်းတူၺ်း တီႈၼႂ်းပပ်ႉၵႅမ် လေႃးၵီႇ လႆႈသပ်းလႅင်းၼႄ ပေႃးဝႃႈၶႂ်ႈၶၢႆလူတ်ႉၶၢႆၵႃး ႁႂ်ႈမၼ်းၶၢႆငၢႆႈ ဢဝ်လွၵ်းလၢႆးၼႆႉသေ ႁဵတ်းတူၺ်းၼႆၶႃႈ။ တၵ်းတေၶၢႆငၢႆႈၶၢႆၽႂ်း ယဝ်ႉၵေႃႈ ၵႃႈၶၼ်မၼ်းၵေႃႈ တၵ်းလႆႈၸွမ်းၼင်ႇဢၼ်လႄႈ ႁဝ်းၶႃႈမၵ်းမၼ်ႈႁႂ်ႈၵိုင်ႇတၢၼ်ႇၼၼ်ႉၼႆၶႃႈ။